မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ မႅၼ်ႈမႃးၼႂ်းဝၼ်းထီႉ 14 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇ ငဝ်းလၢႆးၼွၵ်ႈမိူင်းၼႃႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းလႄႈ သုၵ်ႉယုင်ႈ လေႃႇတိုၵ်းၵၼ်ယူႇၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပႃးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းယူႇၶရဵၼ်း လႄႈ ၵွင်တပ်ႉဢဵၼ်ႁႅင်းရတ်ႉသျႃးၼႃႇၶႃႈၼေႃႈ။ ၶႃႈႁဝ်းတေမႃးတေႃႇတႆႇပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ၼင်ႇႁိုဝ်ပေႃးတေလႆႈတိတ်းတၢမ်း ၶၢဝ်ႇသၢၼ်ၶၢဝ်ႇငၢဝ်း ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းၼႆႉၵေႃႈ ၶႃႈႁဝ်းၸင်ႇလႆႈမီးႁူဝ်ၶေႃႈၶၢဝ်ႇၶေႃႈၼႆႉၵေႃႈ ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႃႇၶႃႈၼေႃႈ ပဵၼ်ၵွင်တပ်ႉဢဵၼ်ႁႅင်းရတ်ႉသျႃး လႄႈ တင်းယူႇၶရဵၼ်းထႅင်ႈယဝ်ႉၼႃႇၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေမႃးတေႃႇတႆႇၼႄ ၵဵဝ်ႇၵပ်းလူၺ်ႈလွင်ႈပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈႁဝ်းၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉ ၵဵဝ်ႇၶွင်ႈလူၺ်ႈလွင်ႈတၢင်း တူဝ်ပွင်ၵၼ်ၽေး ၼၼ်ႉၵေႃႈ တူဝ်ႁႄႉမၢၵ်ႇသၼ်ယႃး ႁွင်ႉဝႃႈ ၽႅတ်ႉထရီႇဢွတ်ႉ ၼႃႇၶႃႈၼေႃႈ။ ဢၼ်ႁွင်ႉဝႃႈ ၽႅတ်ႉထရီႇဢွတ်ႉ ၼႆႉ ပဵၼ်တီႈဢၼ်တၢင်းဢမေႇရိၵၢၼ်ႇၶဝ်ၼႃႇၶႃႈၼေႃႈ တီႈဢၼ်လႆႈႁဵတ်းသၢင်ႈၶိုၼ်ႈမႃး ပိူဝ်ႈတႃႇတေၸႂ်ႉပၼ်တၢင်းယူႇၶရဵၼ်းၼႆႉ လႆႈၸႂ်ႉၵႃႇပၵ်းတင်ႈဝႆႉၼႂ်းမိူင်း ပိူဝ်ႈတႃႇတေႁႄႉမၢၵ်ႇပူႇၶဵမ် ၼၼ်ႉၵေႃႈ ၶီႇပၼႃးဝုတ်ႉ ဢၼ်ပွႆႇမႃးၼိူဝ်ၵၢင်ႁၢဝ်ၼႃႇၶႃႈၼႃႇ။ ပေႃးဝႃႈမီးတူဝ်ႁႄႉၵၼ်ႈတူဝ်ၼႆႉၶႃႈၼႃႇ ႁွင်ႉဝႃႈ ၽႅတ်ႉထရီႇဢွတ်ႉ ၼႆႉ လႆႈဝႃႈ ၵျႃႉလႄႈ လူင်ႉလႅၼ်ႇမၢၵ်ႇၼႆႉ ဢမ်ႇတၼ်းထိုင်လိၼ် ဢမ်ႇတၼ်းတူၵ်းထိုင်တႂ်ႈလိၼ်ၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇၼႆႉ ၶေႃႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈတၢင်းယူႇၶရဵၼ်းၵေႃႈ ရတ်ႉသျႃးၼႃႇၶႃႈၼေႃႈ။ မႃးထႅင်ႈၼႂ်းမႄႈၼမ်ႉ တီႈဢၼ်ႁွင်ႉဝႃႈ ထလေးလမ်ၼႃႇၶႃႈၼေႃႈ ၼမ်ႉပၢင်ႇလၢႆႇလမ်ၼႃႇၶႃႈၼေႃႈ။ ယူႇၶရဵၼ်းၼႆႉ လႆႈတူပ်ႇၶဝ်ႈၵႂႃႇၼႃႇၼေႃႈ လႆႈၸႂ်ႉဢဵၼ်ႁႅင်းၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်း ၸႂ်ႉၶီႇပၼႃးဝုတ်ႉလႄႈ တရူၼ်းၼႃႇၶႃႈၼေႃႈ ဢၼ်လႆႈလေႃႇတိုၵ်းၶဝ်ႈၵႂႃႇၵႃႈတီႈၼႂ်းမိူင်း ၼူဝ်ႇဝူဝ်ႇရွတ်ႉသီႇၼႃႇၶႃႈၼေႃႈ။ ၼူဝ်ႇဝူဝ်ႇရွတ်ႉသီႇၼႆႉ ပဵၼ်ၶွင်မိူင်းရတ်ႉသျႃးၼႃႇၶႃႈၼေႃႈ။ ၼူဝ်ႇဝူဝ်ႇရွတ်ႉသီႇၼႆႉ ပဵၼ်မိူင်းရတ်ႉသျႃး ဢၼ်ယူႇၼႂ်းၼမ်ႉပၢင်ႇလၢႆႇလမ်ၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ၽၢႆႇတၢင်းၼႂ်းၼမ်ႉပၢင်ႇလၢႆႇလမ်ၼၼ်ႉၼႃႇၶႃႈၼေႃႈ တီႈဢၼ်တၢင်းယူႇၶရဵၼ်း လႆႈမီးၵၢၼ်ထူဝ်းၼႃႈသိုၵ်း ၸႂ်ႉၶီႇပၼႃးဝုတ်ႉ လေႃႇတိုၵ်းၶဝ်ႈၼႂ်းတႃႈႁိူဝ်းၸိူဝ်းၼႆႉၶႃႈၼေႃႈ ပဵၼ်ၼႂ်းၼမ်ႉပၢင်ႇလၢႆႇထလေးလမ် တီႈၶဝ်ဝႃႈၼႃႇၶႃႈၼေႃႈ။ ဢမ်ႇပေႃးၸမ်တီႈဢၼ်ၶဝ်ယၢမ်ႈတိုၵ်းလႄႈ ဢၼ်ယၢမ်ႈယိုဝ်းၵၼ်လႄႈ ယၢမ်ႈပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်းၵၼ်မႃးႁိမ်းႁွမ်းၼၼ်ႉ တၢင်းၵႆမၼ်းၵေႃႈ မွၵ်ႈ 300 ၵီႇလူဝ်ႇမႅတ်ႉၵူၺ်းၼႃႇၶႃႈၼေႃႈ။ 300 လၵ်းမၢႆးထလေးၵူၺ်းၼႃႇၶႃႈၼေႃႈ။ တီႈဢၼ်မီးတႃႈႁိူဝ်းၼႃႇၶႃႈၼႃႇ ၽၢႆႇတၢင်းရတ်ႉသျႃးၼၼ်ႉ လႆႈပဵၼ်တႃႈႁိူဝ်း တီႈဢၼ်လွင်ႈယႂ်ႇတွၼ်ႈတႃႇၼႂ်းရတ်ႉသျႃးမိူၼ်ၵၼ်ၼႃႇၶႃႈၼေႃႈ။ ယူႇၶရဵၼ်းၼႆႉ လႆႈမီးၵၢၼ်ၸႂ်ႉမၢၵ်ႇမိုဝ်းၸုၼ်ႉယမ်ႉ မၢၵ်ႇၼႃႇၶွင်ၵၢင်ႇ တူပ်ႇၶဝ်ႈၵႂႃႇတီႈၼႂ်းၵွင်တပ်ႉဢဵၼ်ႁႅင်း ၽၢႆႇတၢင်းႁိူဝ်းရတ်ႉသျႃးၼၼ်ႉ ၼမ်တီႈသုတ်းၼႂ်းလွပ်ႈၼႆႉၼႃႇၶႃႈၼေႃႈ ၼႂ်းပၢတ်ႈၼႆႉ။ ၵမ်းၼႆႉ ႁဵတ်းႁႂ်ႈႁိူဝ်းဢၼ်လႆႈၺႃးမၢၵ်ႇတၢင်းယူႇၶရဵၼ်းပွႆႇသႂ်ႇၼၼ်ႉၼႃႇၶႃႈၼေႃႈ ပဵၼ်ႁွင်ႉဝႃႈ ပႃႇၵီႇသတၢၼ်ႇၼႃႇၶႃႈၼေႃႈ တေလႆႈမႅင်ႇၶဝ်ႈမႃးၼႃႇၶႃႈၼေႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈယူႇၶရဵၼ်းၵေႃႈ လႆႈမႃးလၢတ်ႈပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ တီႈႁဝ်းလႆႈတိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းယူႇရတ်ႉသျႃးၵမ်းၼႆႉ ႁဝ်းၶႂ်ႈႁႂ်ႈတူပ်ႇပၼ် တီႈၼႂ်းထၢၼ်တပ်ႉၽၢႆႇတၢင်းၼမ်ႉၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းႁိူဝ်းမၼ်းၼၼ်ႉ ၼင်ႇႁိုဝ်မၼ်းတေၵွႆၼမ်တီႈသုတ်းၼၼ်ႉ တိုၵ်ႉၸႂ်ႉမၢၵ်ႇလႄႈ တရူၼ်းလႄႈ ၶီႇပၼႃးဝုတ်ႉ တူပ်ႇၶဝ်ႈၵႂႃႇၼႃႇၶႃႈၼေႃႈ။ တူပ်ႇၶဝ်ႈၵႂႃႇၼႆႉ ပိူဝ်ႈဝႃႈ တိုၵ်ႉမႅၼ်ႈၽွင်းဢၼ်မီးၶီႇပၼႃးဝုတ်ႉၼႆႉ ဢၼ်တိုၵ်ႉယႂ်ႇလႄႈႁၢဝ်ႈႁႅင်းၵေႃႈ ပတ်ႉၶဝ်ႈၵႂႃႇၼႂ်းရတ်ႉသျႃးၼၼ်ႉ ၼင်ႇႁိုဝ်တေလူႉၵုၼ်ႇၵွႆၽင်းၼမ်တီႈသုတ်း ၼႂ်းတႃႈႁိူဝ်းထၢၼ်တပ်ႉ ဢၼ်ယူႇၼႂ်းတႃႈႁိူဝ်းၼၼ်ႉ ပဵၼ်ၶွင်ရတ်ႉသျႃး ဢၼ်လမ်ႇလွင်ႈလႄႈဢၼ်ယႂ်ႇမိူၼ်ၵၼ်ၼႃႇၶႃႈ။ တႃႈႁိူဝ်းဢၼ်ၼၼ်ႉၶႃႈၼႃႇ ယူႇၼႂ်းၼမ်ႉပၢင်ႇလၢႆႇထလေးလမ်ၼႃႇၶႃႈၼေႃႈ။ ၼၼ်ႉၵေႃႈ ၽၢႆႇတၢင်းၶုၼ်ၸႄႇလႅၼ်ႇသၵီး ပရထႃးၼႃးထိပတီး ၽူႈၼမ်းယူႇၶရဵၼ်းၵေႃႈ လႆႈမႃးလၢတ်ႈဝႃႈၼင်ႇၼႆၼႃႇၶႃႈ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈ ၽႅတ်ႉထရီႇဢွတ်ႉ ၼႃႇၶႃႈၼႃႇ ၽႅတ်ႉထရီႇဢွတ်ႉ ၼႃႇၶႃႈၼႃႇ ၽႅတ်ႉထရီႇဢွတ်ႉ ဢၼ်တီႈလႆႈပၵ်းတင်ႈႁေ ဢၼ်ပႆႁႄႉပၼ်မၢၵ်ႇၵွင်ႈ မၢၵ်ႇမိုဝ်းၸုၼ်ႉယမ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၽူႈၶဵမ် ဢၼ်ပွႆႇၵႂၢမ်းပႃးတၢင်းၼိူဝ်ၵၢင်ႁၢဝ်ၼၼ်ႉ ၽႅတ်ႉထရီႇဢွတ်ႉၼႆႉ ၼႂ်းတင်းမူတ်းမူတ်းၼႆႉ ၼႂ်းၵွင်တပ်ႉတၢင်းယူႇၶရဵၼ်းၼႆႉ လႆႈလိူဝ်ယူႇတီႈ 1% ၵူၺ်းၼႆ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈလွင်ႈ ၶီႇတပၼႃးဝုတ်ႉ မၼ်းၵေႃႈ ၽႅတ်ႉတီႇဢွတ်ႉၼႆႉ ႁဵတ်းႁႂ်ႈတူဝ်ယိုဝ်းသၵတ်း တူဝ်ၽႅတ်ႉတီႇဢွတ်ႉၼႆႉ မႃးပဵၼ်တူဝ်ၸွႆႈႁႂ်ႈယူႇၶရဵၼ်း ၵိုတ်းယိုဝ်းလႄႈ လေႃႇတိုၵ်းရတ်ႉသျႃး တီႈၼႂ်းၼမ်ႉပၢင်ႇလၢႆႇ ထႃႈတီႈလမ်ၼၼ်ႉၼႃႇၶႃႈ။ ပေႃးဝႃႈဢမ်ႇမီးၽႅတ်ႉတီႇဢွတ်ႉ လႄႈ ဢမ်ႇမီးပီႈယႂ်ႇ မိူၼ်ၸိူင်ႉဢမေႇရိၵၢၼ်ႇၼႆႉ ၶဝ်ႈမႃးလၢတ်ႈဢိတ်းဢွတ်းၼႆတႄႉ ရတ်ႉသျႃးၼႆႉၵေႃႈ တေတူပ်ႇထႅင်ႈႁၢဝ်ႈႁႅင်းမိူၼ်ၵၼ်ၼႆၶႃႈၼႃႇ။ တွၼ်ႈတႃႇယိုဝ်းၶဝ်ႈၵႂႃႇထူဝ်းၼႃႈသိုၵ်း လေႃႇတိုၵ်းရတ်ႉသျႃးၼႆၶႃႈၼႃႇ။ ယူႇၶရဵၼ်းၼႆႉ တေတူပ်ႇပၼ်ၼမ်မိူၼ်ၵၼ်ၼႆ။ ၵမ်းၼႆႉ ပေႃးဝႃႈလူၺ်ႈလွင်ႈၽႅတ်ႉတီႇဢွတ်ႉၼႆႉ ၶုၼ်ၽူႈၼမ်းၶွင်မိူင်းယူႇၶရဵၼ်းၵေႃႈ လႆႈလၢတ်ႈထိုင်တီႈမိူင်းဢမေႇရိၵၢၼ်ႇထႅင်ႈဝႃႈ ဢၼ်ၽႅတ်ႉတီႇဢွတ်ႉၼႆႉ ႁဝ်းၶႃႈၼႂ်းမိူင်းယူႇၶရဵၼ်းၼႆႉ ၶႂ်ႈလႆႈမႃးထႅင်ႈၼႆၶႃႈၼေႃႈ။ ၽၢႆႇတၢင်းဢၼ်ပူၼ်ႉမႃး မိူဝ်ႈပီသွင်ပီပူၼ်ႉမႃးတႄႉတႄႉ ၽႅတ်ႉတီႇဢွတ်ႉ မၼ်းၵေႃႈ တူဝ်ၸွႆႈမၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၼႆႉၵေႃႈ လႆႈၸွႆႈၶဝ်ႈမႃးၼမ်ဢိတ်းၼိုင်ႈ တႄႇၽၢႆႇၼႂ်းပီၼႆႉ ပေႃးလႆႈၸွႆႈၼမ်ၼႆၶႃႈၼႃႇ။ ၵမ်းၼႆႉ တေၸွႆႈမႃးတႃႇ 5% ၵူၺ်းၼႆၶႃႈၼႃႇ။ ပေႃးၸွႆႈမႃးတႃႇ 5% ၵေႃႈ ပေႃးလီၸႂ်ၼႃႇယဝ်ႉၼႆၶႃႈၼႃႇ။ လႆႈမီးၵၢၼ်လၢတ်ႈတေႃႇ ဢုပ်ႇဢူဝ်းၵၼ်တင်း ၶုၼ်တူဝ်ႇၼႄႇထရမ်ႉၼၼ်ႉၵေႃႈ ပရထႃးၼႃးထိပေႃးတီး ၼႂ်းမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ လီၸႂ်ၼႃႇယဝ်ႉ လႆႈသူင်ႇမႃး 5% ၼႆၵေႃႈ ၸင်ႇဝႃႈ ၼႂ်းပၢင်တၢင်းၼႃႈၼႆႉ ပေႃးဝႃႈသူင်ႇမႃးထိုင် 10% ၼႆ 10% ၼႆ တူဝ်ပွင်ၵၼ်ၽေး တူဝ်ႁႄႉသၼ်ယႃးၼႆၶႃႈ ပေႃးလႆႈဢဝ်မႃးပၵ်းဝႆႉၼႂ်းမိူင်းယူႇၶရဵၼ်းၼႆ လႆႈဝႃႈ ယူႇၶရဵၼ်းၼႆႉၵေႃႈ လႆႈမႃးမွၵ်ႇလၢတ်ႈထိုင်ဝႃႈ မၼ်းတေႁႄႉလႆႈ မၢၵ်ႇမိုဝ်းၸိုၼ်းယမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၶွင်မိူင်းရတ်ႉသျႃး တီႈဢၼ်ရတ်ႉသျႃးလႆႈဢဝ်မႃးၸႂ်ႉယူႇၼႆၶႃႈၼႃႇ လႆႈဢဝ်မႃးၸႂ်ႉယူႇၼႂ်းၵူႈဝၼ်းဝၼ်းၼႆၶႃႈ။ မၼ်းပဵၼ်ၶီႇပၼႃးဝုတ်ႉ တီႈဢၼ်မိူင်းၵူဝ်ႇရီးယႃးၼိူဝ်ၼၼ်ႉ လႆႈၸွႆႈၶဝ်ႈမႃးၶႃႈၼႃႇ လႆႈၸွႆႈၶဝ်ႈမႃး လႆႈၸွႆႈၶဝ်ႈမႃး ပိူဝ်ႈတႃႇတေမႃးလေႃႇတိုၵ်း ပိူဝ်ႈတႃႇတေမႃးလေႃႇတိုၵ်း ယူႇၶရဵၼ်းၼႆၶႃႈၼႃႇ။ ၼၼ်ႉၵမ်ႈၼမ် ပဵၼ်ၶီႇပၼႃးဝုတ်ႉ ဢၼ်တၢင်းမိူင်းၵူဝ်ႇရီးယႃးၼႆႉ ၸွႆႈမႃးၼၼ်ႉၼႆၶႃႈၼႃႇ။ ၵမ်းၼႆႉ ၽၢႆႇၶုၼ်ၽူႈၼမ်းယူႇၶရဵၼ်းၵေႃႈ လႆႈမႃးလၢတ်ႈထႅင်ႈဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ ၸႂ်လီသေ ဢၢပ်ႈပၼ်ႁဝ်းထႅင်ႈတႃႇ 10% ၼႆ တူဝ်ႁႄႉမၢၵ်ႇလႄႈ ဢၼ်တေမႃးပၵ်းတင်ႈဝႆႉၼႂ်းလွင်ႈလွတ်ႈၽေး ၼႂ်းမိူင်းယူႇၶရဵၼ်းၶွင်ႁဝ်းၼႆႉ ၼိုင်ႈၶႅၼ်းတေႁႄႉလႆႈမူတ်းၼႆဝႃႈ ရတ်ႉသျႃးတေပွႆႇမၢၵ်ႇတူဝ်ၼႆႉမႃး ဝႃႈရတ်ႉသျႃးတေပွႆႇမၢၵ်ႇတရူၼ်းၶဝ်ႈမႃးႁႃႉ ၼၼ်ႉၵေႃႈပဵၼ်ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၶဝ်ႈမႃးႁႃႉၼႆၶႃႈၼေႃႈ။ ပေႃးၺႃးၸိူင်ႉၼႆၶဝ်ႈမႃးၼႆ ပေႃးဝႃႈဢမေႇရိၵၢၼ်ႇၶဝ်လႆႈမီးၸႂ်လီၸႂ်ငၢမ်းသေလႄႈ ဢၢပ်ႈပၼ် ဢမ်ႇၸႂ်ႈ 5% ၵေႃႈပဵၼ် 10% ၼႆတႄႉ တႃႇ 10% ၼႆတႄႉ တေၸွႆႈလႆႈႁႄႉလႆႈ မၢၵ်ႇၶီႇပၼႃးဝုတ်ႉ ဢၼ်တိုၵ်ႉပွႆႇမႃးၼိူဝ်ၵၢင်ႁၢဝ် ဢၼ်ၽူႈၶဵၼ်ပွႆႇမႃးႁႃမိူင်းၶဝ်ၼၼ်ႉၶႃႈၼႃႇ ၶွင်ႁဝ်းဝႃႈမိူင်းရတ်ႉသျႃးၼၼ်ႉၶႃႈၼႃႇၼေႃႈ တေႁႄႉလႆႈမူတ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇငဝ်းလၢႆးၶေႃႈၼႆႉၵေႃႈ မၼ်းမႃးၵဵဝ်ႇၶွင်ႈၸွမ်းၵၼ်တင်းလူၺ်ႈလွင်ႈ တူဝ်ယိုဝ်းႁႄႉၵင်ႈ ၽႅတ်ႉတီႇဢွတ်ႉ တီႈဝႃႈၼႆၶႃႈၼႃႇ။ ၽႅတ်ႉတီႇဢွတ်ႉၼႆႉ မၼ်းပဵၼ်ဢၼ်ယိုဝ်းလႄႈ သၼ်ယႃးဢၼ်ႁႄႉၵင်ႈမၢၵ်ႇလႄႈ ၶီႇပၼႃးဝုတ်ႉ ဢၼ်တိုၵ်ႉပွႆႇမႃးၼိူဝ်ၵၢင်ႁၢဝ် ပိူဝ်ႈတႃႇတေယိုဝ်းၶဝ်ႈမႃးတူၵ်းၼႂ်းမိူင်းၼၼ်ႉ။ ပေႃးဝႃႈတူဝ်သၼ်ယႃးတူဝ်ၼႆႉ ႁပ်ႉလႆႈၵွၼ်ႇၼႃႇ မၼ်းတေပွႆႇမၢၵ်ႇပုင်ႈၶိုၼ်ႈယဝ်ႉၵေႃႈ ယိုဝ်းတႅၵ်ႇပႅတ်ႈၼိူဝ်ၵၢင်ႁၢဝ်ၼၼ်ႉၶႃႈၼေႃႈ၊ တေတႅၵ်ႇပႅတ်ႈၼိူဝ်ၵၢင်ႁၢဝ်ၵမ်းလဵဝ်။ ၵွပ်ႈလႄႈဝႃႈ ၽႅတ်ႉတီႇဢွတ်ႉတူဝ်ၼႆႉ မၼ်းၵေႃႈႁဵတ်းႁႂ်ႈယူႇၶရဵၼ်းလႆႈၸႂ်ယဵၼ်လူင်းဢိတ်းၼိုင်ႈ။ တီႈတႄႉမၼ်း ယူႇၶရဵၼ်းၼႆႉ မၼ်းလုၵ်ႉပဵၼ်ၽိုၼ်ႉပဵၼ်ၾႆးဢႃႈ၊ မၼ်းလုၵ်ႉပဵၼ်ၽိုၼ်ႉပဵၼ်ၾႆးဢႃႈ၊ မၼ်းလႆႈၵႂႃႇၺႃးဝၢင်းလီၼႃႇ လႆႈတူပ်ႇတႃႁိူဝ်းၶွင်မိူင်းရတ်ႉသျႃးၼႆႉ ပတ်ႉပၼ်ၼႆႉ ၼႂ်းတီႈဢၼ်တႃႁိူဝ်းဢၼ်ယႂ်ႇၼႆႉၵေႃႈ တီႈၼႂ်းမိူင်း ၼူဝ်ႇဝူဝ်ႇရွတ်ႉသိတ်ႉၼႃႇၶႃႈ။ ၼူဝ်ႇဝူဝ်ႇရွတ်ႉသိတ်ႉၼႆႉ ပဵၼ်တႃႁိူဝ်းဢၼ်ယႂ်ႇလႄႈ လမ်ႇလွင်ႈတွၼ်ႈတႃႇရတ်ႉသျႃးမိူၼ်ၵၼ်ၼႆႉ ယူႇၼႂ်းၼမ်ႉပၢင်ႇလၢႆႇ ထလေးလမ် တီႈဝႃႈၼၼ်ႉၶႃႈၼႃႇ။ ၵမ်းၼႆႉ ၵွင်တပ်ႉဢၼ်ႁႅင်းဢၼ်ယႂ်ႇၼႆႉၵေႃႈ ယူႇၶရဵၼ်းၵေႃႈ လႆႈမႃးလၢတ်ႈဝႃႈ ပေႃးႁဝ်းလႆႈပွႆႇလႄႈ ႁဝ်းတူပ်ႇလႆႈယိုဝ်းလႆႈလေႃႇတိုၵ်းၵၼ်ၼႆယဝ်ႉၼႆ ထၢၼ်တပ်ႉဢၼ်ၽၢႆႇတၢင်းၼမ်းၵေႃႈ တေယုပ်ႈၵႂႃႇ တွၼ်ႈတႃႇမိူင်းရတ်ႉသျႃး တီႈဢမ်ႇမီးထၢၼ်တပ်ႉယႂ်ႇမႃးၼႃႇ ဝႃႈၼင်ႇၼႆၶႃႈၼႃႇ။ ၵမ်းၼႆႉ တိုၵ်ႉတေတူပ်ႇၶဝ်ႈၵႂႃႇၼေႃႈ၊ တိုၵ်ႉတူပ်ႇၶဝ်ႈၵႂႃႇၼႂ်းတိုၵ်းၶႅမ်ႉၼႃႇ။ ႁၢင်ႈပဵၼ်ႁၢင်ႈၵေႃႈ ၸႂ်ႉလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်း တရူၼ်းၸိူဝ်းၼႆႉ ႁႆႇၶဝ်ႈၵႂႃႇၼႆၶႃႈၼႃႇ၊ ႁႆႇၶဝ်ႈၵႂႃႇလိုၵ်ႉမိူၼ်ၵၼ် ၶဝ်ႈၵႂႃႇၼႂ်းလႅၼ်လိၼ် ၶဵတ်ႇၵုမ်းၵမ်ၶွင်ရတ်ႉသျႃးၼႆႉ ပိူဝ်ႈတႃႇတေၵႂႃႇတူပ်ႇ ႁိူဝ်းဢၼ်ယူႇပႂ်ႉၽင်ႇ ၵွင်တပ်ႉဢၼ်ႁႅင်းရတ်ႉသျႃး ဢၼ်ယူႇၼႂ်းၽင်ႇၼမ်ႉထလေးလမ်ၼၼ်ႉၶႃႈၼႃႇ။ တူပ်ႇၶဝ်ႈၵႂႃႇၼႆႉ ၼႂ်းႁူဝ်ပၢၵ်ႇတဵမ်ၼႆႉ ႁဝ်းဝႃႈ 50% ၼႆႉ ၶႂ်ႈဝႃႈၶဝ်ႈၵႂႃႇၼမ်မၼ်းၼႃႇ တွၼ်ႈတႃႇ လေႃႇတိုၵ်း ထၢၼ်တပ်ႉ ၵွင်တပ်ႉႁိူဝ်းမိူင်းရတ်ႉသျႃးၶႃႈၼေႃႈ ၼႂ်းထလေးလမ်ၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈလႆႈငိၼ်းၽၢႆႇတၢင်း ပီႈယႂ်ႇ မၼ်းၸိုင် ဢမေႇရိၵႃႇၼႃႇ ၼၼ်ႉၵေႃႈ တီႈဢၼ်ပဵၼ်ၽူႈယၢမ်ႈၸွႆႈ ယၢမ်ႈၸွႆႈသင်လႃႇၼႆၶႃႈၼေႃႈ၊ ယၢမ်ႈၸွႆႈၵဵဝ်ႇၵပ်းလူၺ်ႈလွင်ႈ ၽႅတ်ႉတီႇဢွတ်ႉၼႆၶႃႈၼႃႇ။ ၽႅတ်ႉတီႇဢွတ်ႉၼႆႉ မၼ်းမႃးၵဵဝ်ႇၸွမ်းလူၺ်ႈလွင်ႈႁဵတ်းႁႂ်ႈယူႇၶရဵၼ်းလႆႈၸႂ်ယဵၼ်လူင်းလႄႈ ၵိုတ်းပႅတ်ႈၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈမီးဢမေႇရိၵႃႇလႆႈမႃးႁၢမ်ႈ ပေႃးဝႃႈယူႇၶရဵၼ်းၼႆႉ လႆႈပိုင်ႈဢိင်တီႈဢမေႇရိၵႃႇၼႆၵေႃႈ လူၺ်ႈလွင်ႈတႃႇတေယွၼ်း ၽႅတ်ႉတီႇဢွတ်ႉၶဝ်ႈမႃးၸႂ်ႉ တႄႉယွၼ်းၵႂႃႇသိုဝ်ႉၶဝ်ႈမႃးၸႂ်ႉ တႃႇတေႁႂ်ႈ ဢမေႇရိၵၢၼ်ႇၶဝ် ပၼ်တူဝ်ၼႆႉမႃးၸႂ်ႉၼႆႉ ပေႃးဝႃႈမီးလူၺ်ႈလွင်ႈ ပႅတ်ႉထရီႇဢွတ်ႉ ၶဝ်ႈမႃးယုင်ႈၵဵဝ်ႇၼႆတႄႉ မၼ်းတေတူပ်ႇရတ်ႉသျႃး တေႁၢမ်းပၼ်ၼႂ်းထႃႈၼမ်ႉ ၵူႈတီႈၵူႈတၢင်း ဢၼ်ပၵ်းယူႇတီႈၼႂ်းၼမ်ႉပၢင်ႇလၢႆႇလမ် ၼၼ်ႉၵေႃႈ ထႆးလႆႈလမ် တီႈဝႃႈၼၼ်ႉၶႃႈၼႃႇ။ ယူႇၶရဵၼ်းၼႆႉၵေႃႈ ဢမ်ႇယွမ်းလႆႈဝႃႈ ဢဵၼ်ႁႅင်းၼႃႈသိုၵ်းၵေႃႈ ၶိုၼ်ႈမႃးထႅင်ႈၵမ်းၼိုင်ႈၵေႃႈၼႃႇ ပိူဝ်ႈတႃႇတေလေႃႇတိုၵ်း ရတ်ႉသျႃးၼႆႉၶႃႈၼေႃႈ။ ရတ်ႉသျႃးၼႆႉ ဢဵၼ်ႁႅင်းဢၼ်ယႂ်ႇမၼ်းႁိမ်ၵႃႈ ၵမ်းၼႆႉမၼ်းၵေႃႈမီးၵူဝ်းရီးယႃးၼိူဝ်ၶဝ်ႈမႃးၸွႆႈၼၼ်ႉၼႃႇ။ ရတ်ႉသျႃးၼႆႉ မၼ်းၵေႃႈလႆႈမီးမၢၵ်ႇမိုဝ်းၸူးယၢမ်းလင်ၼႃႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်းၼႆ။ ၽၢႆႇတၢင်းယူႇၶရဵၼ်းၼႆႉတႄႉ တူဝ်တေႃႇတူဝ် မိုဝ်းတေႃႇမိုဝ်း ၵွင်ႈတေႃႇၵွင်ႈ ၶီႇပၼႃးဝုတ်ႉတေႃႇၶီႇပၼႃးဝုတ်ႉ ၶဝ်ႁၢႆႉမႃး ႁဝ်းႁၢႆႉၵႂႃႇၶိုၼ်း ၶဝ်ယိုဝ်းမႃး ႁဝ်းသွႆၵႂႃႇၶိုၼ်းၼႆ ယူႇၶရဵၼ်းတႄႉ လႆႈမီးၵၢၼ်တတ်းသိၼ်ၸႂ်တႅတ်ႈၶၢတ်ႇ ၶေႃႈၵႂၢမ်းဝႃႈ ၵဝ်ၶၢမ်ႈၶူဝ် ရတ်ႉသျႃးၵေႃႈ ရတ်ႉသျႃးၵႂႃႇယဝ်ႉ ၵဝ်ၵေႃႈမီးမၢၵ်ႇမိုဝ်းၸူးယၢမ်းလၢၵ်ႈၼႃႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၵူႈမဵဝ်း။ ၵမ်းၼႆႉ ပေႃးဝႃႈဢမေႇရိၵၢၼ်ႇၶဝ် ပၼ်ၶဝ်ႈမႃးတႄႉ 5% ထႅင်ႈ ၵဝ်ၵေႃႈတေလႆႈၵႂႃႇၸႂ်ႉပၵ်းတမ်းဝႆႉ ပႅတ်ႉထရီႇဢွတ်ႉ တူဝ်ၼႆႉၶႃႈၼႃႇ။ လိူဝ်သေၼႆႉႁမ်ႉၵႃႈ လႆႈမီးၵၢၼ်ထၢမ် ၽူႈၼမ်းဢမေႇရိၵၢၼ်ႇထႅင်ႈဝႃႈ ပေႃးသူၸႂ်လီၵေႃႈ ပၼ်ၶဝ်ႈမႃးတႄႉ 10% ၼႆႉ ဢမ်ႇတွၼ်ႈမႃးၸၢႆႇႁၢင်ႈဢႃႈ ပေႃးမီးတူဝ်ၼႆႉ ၵဝ်ၶႃႈမီးဢဵၼ်ႁႅင်းၼႃႈသိုၵ်း ၵဝ်ၶႃႈမီးတူဝ်ၼႆႉ ၵဝ်တေၵႂႃႇပၵ်းတပ်ႉဝႆႉ တင်ႈဝႆႉၵူႈတီႈတီႈ ႁႂ်ႈၸွတ်ႇၼႂ်းလႅၼ်လိၼ်မိူင်းယူႇၶရဵၼ်းၼႆႉ ပေႃးဝႃႈမၢၵ်ႇရတ်ႉသျႃး မၢၵ်ႇၽူႈၶဵမ်ပွႆႇၶဝ်ႈမႃးၼႆႉ မၼ်းတေတူပ်ႇပႅတ်ႈ ႁၢႆပႅတ်ႈ ယိုဝ်းတႅၵ်ႇပႅတ်ႈ ၼိူဝ်ၵၢင်ႁၢဝ်ၵမ်းလဵဝ်ၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈ ပႅတ်ႉထရီႇဢွတ်ႉ တူဝ်ၼႆႉ ပဵၼ်တူဝ်ယိုဝ်းတီႈသၵတ်းႁႄႉပႅတ်ႈၼႆၶႃႈၼေႃႈ။ ၼႂ်းဢႃႇသီႇယၢၼ်ႇၶွင်ႁဝ်း တႃႇ 10 မိူင်းၼႆၶႃႈၼႃႇ ဢမ်ႇၸႂ်ႈဝႃႈမီးၶႃႈၼႃႇ။ ပေႃးမီးၵေႃႈမီးသိင်ႇၵပူဝ်ႇ ၶိုၼ်ႈၼမ်ႇပၢတ်ႈၼိုင်ႈၶႃႈၼႃႇ သိင်ႇၵပူဝ်ႇၶႃႈၼႃႇ။ ၼၼ်ႉၵေႃႈပဵၼ်ဝႅတ်ႉၼၢမ်း ၾိလိပ်ႉပိၼ်းၵေႃႈ ဢၢပ်ႈတေမီးယူႇၽွင်ႈ။ ပေႃးလၢတ်ႈလူၺ်ႈလွင်ႈမိူင်းဢိတ်းတႄႉ ဢမ်ႇမီးယဝ်ႉၶႃႈၼႃႇ။ တႄႇၵဵဝ်ႇၵပ်းလွင်ႈၼႂ်းၾင်ႇတႃဝၼ်းပွတ်း တႃဝၼ်းတူၵ်း တႃဝၼ်းဢွၵ်ႇၵၢင် တေဝႃႈၼႃႇၶႃႈၼေႃႈ။ ရတ်ႉသျႃးၼႆႉ မီးတူဝ်ႁႄႉၶႃႈၼႃႇ S-400 ထိုင် S-500 မီးၼႃႇ ၶွင်ၶဝ်ၼႃႇ ဢၼ်ႁႄႉမၢၵ်ႇလႄႈ တူဝ်ယိုဝ်းသၵတ်းႁႄႉပႅတ်ႈၼၼ်ႉ။ ၵမ်းၼႆႉ ပေႃးမႃးလၢတ်ႈလူၺ်ႈၶွင်မိူင်းဢမေႇရိၵၢၼ်ႇၼႆႉ ပႅတ်ႉထရီႇဢွတ်ႉ ၼႃႇၶႃႈၼေႃႈ။ ပႅတ်ႉထရီႇဢွတ်ႉၼႆႉ ပဵၼ်ၶွင်ဢမေႇရိၵၢၼ်ႇၶႃႈ။ ၵူႈမိူင်းမိူင်း ဢၼ်တူဝ်ႁႄႉသၼ်ယႃးၼႆႉ ပေႃးလႃႇလႄႈမီးၽႂ် ဢမ်ႇၼၼ်ၵေႃႈ မီးဢိတ်ႇသရေး။ ဢိတ်ႇသရေးၼႆႉ မီးဢၢႆႇရွၼ်ႇတူမ်းၶႃႈၼႃႇ။ ဢၢႆႇရွၼ်ႇတူမ်း ၼၼ်ႉၵေႃႈ ထူးသပရိၵ်ႉ ဢၼ်ၼႆႉၶႃႈၼႃႇ တူဝ်ၼႆႉ ၼိုင်ႈသွင်မဵဝ်းၼႆႉၶႃႈၼႃႇ တႃႇတေႁႄႉၵၢင်ယိုဝ်းၼႆႉ ၶဝ်ႁဵတ်းဢွၵ်ႇမႃးတီႈၼႂ်းမိူင်းဢိတ်ႇသရေးၶွင်ၶဝ်ၶႃႈၼႃႇ။ တႄႇပေႃးပဵၼ်မိူင်းဢမေႇရိၵၢၼ်ႇၼႆႉတႄႉ ႁဵတ်းၶိုၼ်ႈမႃးတူဝ်ၼႆႉၶႃႈၼႃႇ ပႅတ်ႉထရီႇဢွတ်ႉ တူဝ်ၼႆႉ တေမီးထၢတ်ႈ ထၢတ်ႈၼႆႉၵေႃႈ ပဵၼ်တူဝ်ယိုဝ်းႁႄႉထႅင်ႈမိူၼ်ၵၼ်။ တႄႇပႅတ်ႉထရီႇဢွတ်ႉၼႆႉ တေလီၵႂႃႇ။ ပႅတ်ႉထရီႇဢွတ်ႉၼႆႉ ပဵၼ်တူဝ်ယိုဝ်းသၼ်ယႃးလႄႈ ႁႄႉမၢၵ်ႇလီၵႂႃႇ။ ၵွပ်ႈၼႆသေလႄႈ ယူႇၶရဵၼ်းၼႆႉ ထိုင်ၶႂ်ႈလႆႈ 5% ၼႃႇ ဢမ်ႇၵႃး ၶႂ်ႈလႆႈ 10% ၶႂ်ႈယွၼ်းၸင်းတူၺ်းထႅမ် ဢူၺ်းလီၵူႈမိူင်းမိူင်းၼႆႉ ၽႂ်မီးငိုၼ်းၸွႆႈ ၽႂ်မီးၶၢဝ်းယၢမ်းၸွႆႈ ၽႂ်ၶႂ်ႈၸွႆႈပၼ် တွၼ်ႈတႃႇပဵၼ်ဢူၺ်းလီမိူၼ်ၵၼ်ၼၼ်ႉ ပေႃးၶႂ်ႈၸွႆႈမႃးၵေႃႈ ယွၼ်းမဵဝ်းလဵဝ် ၼိုင်ႈ ပႅတ်ႉထရီႇဢွတ်ႉ တူဝ်ၼႆႉ လႆႈဝႃႈႁၢဝ်ႈႁႅင်းၼႆႉ ယိုဝ်းမၢၵ်ႇၽူႈၶဵမ်မၼ်းပွႆႇမႃးၼႂ်းၵၢင်ႁၢဝ်ၼၼ်ႉ တႅၵ်ႇပႅတ်ႈ ၵွႆပႅတ်ႈၵမ်းလဵဝ် ၶဝ်ႈမႃးဢမ်ႇလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ ၸင်ႇလႆႈဢဝ်ႁူဝ်ၶေႃႈၶၢဝ်ႇ ငဝ်းလၢႆးသေ လႆႈမႃးတေႃႇတႆႇ ပိုၼ်ၽၢဝ်ႇၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉၶဝ် မီးၼင်ႇၼႆၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈမိူင်းရတ်ႉသျႃး လႄႈတင်းၵွင်တပ်ႉဢဵၼ်ႁႅင်း ယူႇၶရဵၼ်းၼႆႉ လႆႈပတ်းၵၼ်ၼႂ်းၼမ်ႉပၢင်ႇလၢႆႇ ထႆးတီႈလမ်ၼႆၶႃႈၼႃႇ။ မီးလူၺ်ႈလွင်ႈ ပႅတ်ႉထရီႇဢွတ်ႉၼႆႉ မႃးပဵၼ်တူဝ်ၵၢင် မၼ်းၵေႃႈႁႄႉပႅတ်ႈ ၸိူင်ႉၼင်ႇ ဢူၺ်းလီဢမေႇရိၵၢၼ်ႇၵေႃႈ လႆႈမႃးလၢတ်ႈထိုင်ဝႃႈ ဢူၺ်း ယုတ်း ယႃႇပေယိုဝ်းတိၵ်း ပေႃးယိုဝ်းၵႂႃႇၵႃႈၼၼ်ႉ ၶႃႈတူၺ်းၵႃႈတီႈမိူင်း ၼူဝ်ႇဝူဝ်ႇရွတ်ႉသီႇ တီႈဝႃႈၼႆႉၵေႃႈ မၼ်းပဵၼ်မိူင်းတီႈဢၼ်တေႃႇၼမ်ႉမၼ်း လုၵ်ႉၵႃႈတီႈမိူင်း ၽႅတ်ႉသၵ်ႉ တီႈပႃႇၵိသ်ႉသထၢၼ်ႇၼႆႉၶႃႈၼႃႇ သူင်ႇတေႃႇ တေႃႇၼႆႉ တီႈၶဝ်ႈမႃး တီႈမႃးၵိုတ်းၵႃႈတီႈမိူင်း ၼူဝ်ႇဝူဝ်ႇရွတ်ႉသီႇ တူဝ်ၼႆႉ ပေႃးဝၢႆးသေထိုင်ၵၼ်ယဝ်ႉယဝ်ႉ ၵမ်းၼႆႉ တေၵႂႃႇမိူင်းၼိုင်ႈဢႃႈ ၵႂႃႇမိူင်းၼိုင်ႈဢႃႈ ၵႂႃႇတီႈၼႆႈ မၼ်းတေယဝ်ႉၵႃႈၼႆႉ တေႃႇၼမ်ႉမၼ်းၶႃႈၼႃႇ တေႃႇၼမ်ႉမၼ်း လူတ်ႉၼမ်ႉမၼ်းၵႃးၼႆႉ ဢၼ်တေၵႂႃႇတၢင်ႇၼႆႉ ဢမ်ႇၸႂ်ႈဝႃႈ ဢဝ်မႃးမိူင်းရတ်ႉသျႃးမႃးလဵဝ် ဢမ်ႇၸႂ်ႈဝႃႈ မႃးမိူင်းဢီႇရၢၼ်းမႃးလဵဝ်ၶႃႈၼႃႇ။ တေႃႇၼမ်ႉမၼ်းၼႆႉ ယူႇၵႃႈၼၼ်ႉ ၵွပ်ႈၼႆသေလႄႈ မၼ်းပဵၼ်ၽွၼ်းလီ တွၼ်ႈတႃႇဢမေႇရိၵၢၼ်ႇ လူဝ်ႇၸႂ်ႉၽွင်ႈ။ ပေႃးဝႃႈ ႁၢမ်းၸိူၵ်ႈသဵၼ်ႈယႂ်ႇလူင်မၼ်းၵႃႈၼၼ်ႉၼႆႉ မၼ်းတေႁူပ်ႉထူပ်းၽေးၵၼ် ၵူႈဝၢၼ်ႈၵူႈမိူင်းၼႆၶႃႈၼႃႇၼေႃႈ လူၺ်ႈလွင်ႈၼမ်ႉမၼ်းၼႆႉ။ ၵွပ်ႈၼႆသေလႄႈ ဢမေႇရိၵၢၼ်ႇၵေႃႈ လႆႈမႃးယွၼ်း တင်းယူႇၶရဵၼ်း ပေႃးၵိုတ်းပႅတ်ႈဢိတ်းၼိုင်ႈ ၵႃႈၼၼ်ႉ ယႃႇပေတိုၵ်း ယႃႇပေၶဝ်ႈမႃးၵဝ်း ၵႃႈၼၼ်ႉၼႃႇ ယွၼ်းသူၵိုတ်းပႅတ်ႈၵွၼ်ႇ။ လိူဝ်သေၼၼ်ႉ ပေႃးသူၶႂ်ႈတိုၵ်းလႄႈ ၶႂ်ႈႁၢႆရတ်ႉသျႃး သူၶႂ်ႈႁၢႆၵေႃႈလႆႈ ၶႂ်ႈႁၢႆတႄႉ ၵႃႈၼၼ်ႉၼႃႇ ယႃႇပေတိုၵ်းၶႃႈၼႃႇ ထွမ်ႇၵႂၢမ်းႁႂ်ႈဢိတ်းၼိုင်ႈၼႆလႄႈ မႃးမီးၵၢၼ်လၢတ်ႈၸိူင်ႉၼႆ ႁဵမ်ၵႃႈ ယူႇၶရဵၼ်းၵေႃႈ လႆႈဝူၼ်ႉဝႃႈ ပႅတ်ႉထရီႇဢွတ်ႉၵေႃႈ ပေႃးဢမ်ႇမီးဢမေႇရိၵၢၼ်ႇၵေႃႈ ဢမ်ႇလႆႈမီးၵၢၼ်ဢဝ်မႃးပၵ်းတင်ႈမႃးၸႂ်ႉၼႂ်းမိူင်းၶႃႈၼႃႇ။ ၵွပ်ႈၼႆသေလႄႈ ယူႇၶရဵၼ်းၵေႃႈ လႆႈထွမ်ႇၵႂၢမ်း ၶဝ်ပဵၼ်ဢူၺ်းလီၵၼ်ၼႃႇၶႃႈၼေႃႈ ပဵၼ်ဢူၺ်းလီၵၼ် ယဝ်ႉၵေႃႈ ယွၼ်းတၢင်းၸွႆႈထႅမ်တေႃႇၵၼ်ၼႃႇၶႃႈၼေႃႈ ၵွပ်ႈလူၺ်ႈလွင်ႈ ပႅတ်ႉထရီႇဢွတ်ႉၼႆႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈႁဝ်းလႆႈမႃးတေႃႇတႆႇပိုၼ်ၽၢဝ်ႇပၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈ။ မိူဝ်ႈၼႆႉၵေႃႈ ၽၢၵ်ႇထိုင်ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆး ၵူႈပိုၼ်ႉၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈလႆႈထွမ်ႇလႆႈငိၼ်းလႄႈ ဝီႇတီႇဢူဝ်ႇႁူဝ်ၼႆႉ တီႈၶႃႈလႆႈတၢင်ႇလူင်းၵႂႃႇပၼ်ၼႂ်း ယူႇထုပ်ႉ ၼႆႉၶႃႈၼႃႇ။ မီးၸိူင်ႉႁိုဝ် ၼႆၶႃႈၼေႃႈ။ ပဵၼ်ဝီႇတီႇဢူဝ်ႇမၼ်းယၢဝ်းၵႂႃႇႁႃႉ မၼ်းပေႃးတႃႇမၼ်း ဢမ်ႇပေႃးၸႅင်ႈလႅင်းလီၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉတၵ်ႉၶဝ်ႈမႃးပၼ်ၵႃႈလႆႈတႂ်ႈၶလိပ်ႉၶႃႈၼႃႈ။ လီႁိုဝ်ဢမ်ႇလီၸိူင်ႉႁိုဝ်ၼႆၵေႃႈ မွၵ်ႇမႃးပၼ်ၶဝ်ႈၸႂ် ဢမ်ႇပေႃးၶဝ်ႈၸႂ်ၸိူင်ႉၵေႃႈ မွၵ်ႇမႃးလၢတ်ႈမႃးပၼ်လႆႈၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉၵေႃႈ ၶႃႈယိၼ်းၸူမ်း ပေႃႈမႄႈပီႈၼွင်ႉၶဝ်ၼႆႉ ယၢမ်ႈလႆႈယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶမ်းသႃႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ တီႈမႃးထွမ်ႇၶၢဝ်ႇထွမ်ႇငၢဝ်း တီႈမႃးထွမ်ႇငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း ၼႂ်းၶျွင်ႈၼၼ်ႉၵေႃႈ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၶျွင်ႈၼႆႉၼႃႇၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ပႃး ႁႅမ်ၵႃႈ ၶတ်းၸႂ်ႁဵတ်း ၶတ်းၸႂ်ႁႃ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း တီႈဢၼ်မႂ်ႇမႂ်ႇ ပိူဝ်ႈတႃႇတေလႆႈမႃး တၢင်ႇလူင်းပၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈမႃးတူၺ်း လႆႈမႃးႁူႉ လႆႈမႃးႁၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၼင်ႇႁိုဝ်ပေႃးတေလႆႈတိတ်းတၢမ်း ၶၢဝ်ႇသၢၼ်ဝၢၼ်ႈမိူင်းမႂ်ႇမႂ်ႇၼၼ်ႉၼႃႇၶႃႈ။ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၵေႃႈ တေဢဝ်မႃးလူင်းပၼ်ထႅင်ႈမႂ်ႇမႂ်ႇ ဢပ်ႉတဵတ်ႉပၼ်မႂ်ႇမႂ်ႇ ၼင်ႇႁိုဝ်ပေႃးတေမီးၶၢဝ်ႇမႂ်ႇ ၶိုၵ်ႉတွၼ်းယၢမ်းတၼ်းၼၼ်ႉၼႃႇၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈပႃး ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ပၼ်ႁႅင်းၶႃႈႁဝ်းၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 14 လိူၼ်ထူၼ်ႈ 8 2026 ၼၼ်ႉၶႃႈၼေႃႈ။ ၶဝ်ႈမႃးၼႂ်းဝၼ်းသုၵ်းၼႃႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶမ်းသႃႇ ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။